ဝႂ်ႁွမ်လူၼ်ႇၼၼ်ႉ ဢဝ်ႁဵတ်းယႃႈယႃလႆႈတင်းၼမ်ၼႆဢေႃႈ။ မႂ်ႇသုင်ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မႃးထူပ်းၺႃးၵၼ်တင်းၶႃႈႁဝ်း ပူႇၸွမ်ထႅင်ႈၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းမႃးလဵပ်ႈႁဵၼ်းၵႂႃႇၸွမ်းၵၼ် ၵဵဝ်ႇလူၺ်ႈလွင်ႈ ၼမ်ႉတွၼ်းၽွၼ်းလီ ဝႂ်ႁွမ်လူၼ်ႇၼႆၶႃႈၼႃ။ ၽၢႆႇပၢႆးယူႇလီမေႃယႃထႆးၶဝ် လႆႈတႅမ်ႈတၢင်ႇသေ လူင်းဝႆႉဝႃႈ ဝႂ်ႁွမ်လူၼ်ႇၼႆႉ ဢဝ်ယူတ်းယႃလႆႈတၢင်းပဵၼ်တင်းၼမ်တင်းလၢႆ။ တၢင်းပဵၼ်ထီႉၼိုင်ႈၵေႃႈ တၢင်းပဵၼ်ႁူဝ်မိင်း ႁူဝ်မဝ်း ႁူဝ်ၶႆႈ ႁူဝ်ၶိုၼ်ႈ ၸိူဝ်းၼႆႉၵေႃႈ ဢဝ်ယူတ်းယႃလႆႈ။ လိူဝ်သေၼၼ်ႉ ယင်းယူတ်းယႃလႆႈထႅင်ႈ တၢင်းပဵၼ်ဢူၼ်ႈဢူၼ်ႈဢွၼ်ႇဢွၼ်ႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ဢမ်ႇမီးႁႅင်း ၸိူဝ်းၼႆႉၶႃႈၼေႃႈ။ သင်ဝႃႈ ၼဵတ်းၼဵတ်းၸွမ်းပၢႆတိၼ်ပၢႆမိုဝ်းဝႃႈၸိူဝ်းၼႆႉ ဢမ်ႇၼၼ်ၵေႃႈ မီးလူမ်းမႆႈၼႂ်းတူဝ်ၶိင်းၼမ်ဝႃႈၸိူဝ်းၼႆႉ ဢဝ်ဝႂ်ယႃႁွမ်လူၼ်ႇၼႆႉသေ ယူတ်းယႃၵေႃႈလႆႈထႅင်ႈယူႇ။ ယဝ်ႉၵေႃႈ သင်ဝႃႈ သဵင်ႁၢပ်ႇ ဢမ်ႇၼၼ် ၶီႈတိူၵ်ႇၼႂ်းၵူင်ၶေႃးၼမ် ၶီႈတိူၵ်ႇၶီႈၶၢၵ်ႇပဵၼ်သီလိူင်ၸိူဝ်းၼႆႉ ပေႃးဝႃႈၼႆၸိုင် ၸႂ်ႉဝႂ်ယႃႁွမ်လူၼ်ႇၼႆႉသေ ယူတ်းယႃလႆႈထႅင်ႈ။ လွၵ်းလၢႆးႁဵတ်းၵိၼ်မၼ်းတႄႉၵေႃႈ ဢမ်ႇယၢပ်ႇၶႃႈၼႃ။ ႁဝ်းၵႂႃႇဢဝ်မႃး ဝႂ်ႁွမ်လူၼ်ႇၼႆႉ မွၵ်ႈၸဵတ်းဝႂ် ဢမ်ႇၼၼ် 10 ဝႂ်ၶႃႈၼေႃႈ။ ႁဝ်းၵေႃႈဢဝ်မႃးသႂ်ႇၼႂ်းၵွၵ်းသေယဝ်ႉၵေႃႈ ၶိုၼ်းဢဝ်ၼမ်ႉမႆႈၶႃႈ ၶိုၼ်းထွၵ်ႇသႂ်ႇလေႃးသေယဝ်ႉၵေႃႈ ၶိုၼ်းၸႄႈဝႆႉသေ ဢိတ်းဢွၼ်ႇၼိုင်ႈၶႃႈၼေႃႈ။ ဝၢႆးသေၼမ်ႉႁွမ်လူၼ်ႇဢွၵ်ႇယဝ်ႉၼၼ်ႉ ႁဝ်းၵေႃႈၵိၼ်မိူၼ်ၸိူင်ႉၼင်ႇၼဵင်ႈၵူၺ်းၶႃႈၼႃ။ သင်ဝႃႈႁဝ်းႁဵတ်းၼႆသေ ၵႆႉၵႆႉႁဵတ်းၼႆၵိၼ်ပၼ်ၼႆ ယူတ်းယႃလႆႈတၢင်းပဵၼ်ဢၼ်ၶႃႈလၢတ်ႈမႃးၸိူဝ်းၼၼ်ႉၶႃႈၼေႃႈ။ တၵ်းႁၢႆၵႂႃႇၵမ်းလွႆးလွႆး။ လိူဝ်သေတေယူတ်းယႃလႆႈတၢင်းပဵၼ်ၸိူဝ်းၼၼ်ႉယဝ်ႉ သင်ဝႃႈၶေႃးၸဵပ်း မီးတၢင်းပဵၼ်ဝတ်းၸိူဝ်းၼႆႉၵေႃႈ ၸွႆႈယူတ်းယႃလႆႈထႅင်ႈ။ ယွၼ်ႉပိူဝ်ႈၼၼ်လႄႈ ဝႂ်ႁွမ်လူၼ်ႇၼႆႉ လိူဝ်သေတေဢဝ်သႂ်ႇလေႃးမီႇၶဝ်ႈမီႇၽၵ်းယဝ်ႉ ၽွၼ်းလီမၼ်းၼႆႉၵေႃႈ ၼမ်တႄႉတႄႉၶႃႈၼေႃႈ။ ယဝ်ႉၵေႃႈပဵၼ်ယႃႈယႃသၽႃႇဝမဵဝ်းၼိုင်ႈၶႃႈၼေႃႈ။ သင်ဝႃႈဝီႇတီႇဢူဝ်ႇႁူဝ်ၼႆႉ မီးၽွၼ်းလီယူႇၼႆၸိုင် ၼင်ႇႁိုဝ်ၵူၼ်းတင်းၼမ် ပေႃးတေလႆႈႁူႉလႆႈႁၼ်မိူၼ်ၼင်ႇႁဝ်းလႄႈ ၼင်ႇႁိုဝ်ႁဝ်းပေႃးတေလႆႈၵုသူဝ်ႇႁူမ်ႈၵၼ်ၼၼ်ႉ ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ် ဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ ၶွပ်ႈၸႂ်ၶႃႈ။